ဢဝ် မႂ်ႇသုင်ၵူႈၵေႃႉ။ မိူဝ်ႈၼႆႉ မီးၽႂ်တိူဝ်ႉထီႇတိူဝ်ႉၶေးၽွင်ႈ ထုၵ်ႇႁူၺ်ၽွင်ႈ။ မိူဝ်ႈၼႆႉၵေႃႈ တေမႃးလၢတ်ႈၶၢဝ်ႇလီဢိတ်းၼိုင်ႈ။ ၶၢဝ်ႇတႄႉ ၶၢဝ်ႇဢမ်ႇထုၵ်ႇၼႃႇ ၼႃႇ ၶၢဝ်ႇသိုဝ်ႈၼႃႇ ဢမ်ႇလႆႈၵိၼ်ဢဝ်ဝႃႈ။ မီးၶၢဝ်ႇလီ လူင်ပွင်ၸိုင်ႈၽၢႆႇမိူင်းထႆး ႁိုဝ် ဢၼ်ႁွင်ႉဝႃႈ ရတ်ႉထပၢၼ်းၼႆၶႃႈၼေႃႈ။ ၽၢႆႇၵၢၼ်မိူင်း ၽၢႆႇၶၢၼ်ႉ ဢၼ်ပိူၼ်ႈဝႃႈၼေႃႈ ၽၢႆႇၶၢၼ်ႉၵေႃႈ ၽၢႆႇၶတ်းၶႂၢင်ၼၼ်ႉၼႃႇ တုၵ်းယွၼ်း လူင်ပွင်ၸိုင်ႈ ရတ်ႉထပၢၼ်းမိူင်းထႆး မိူဝ်ႈလဵဝ်ၼႆႉ ႁႂ်ႈထႅင်ႈပၼ်ငိုၼ်းရၢင်းဝၼ်း ႁႂ်ႈၶိုၼ်ႈပၼ်ငိုၼ်းရၢင်းဝၼ်းၵႃႈႁူၺ်ၼႆၶႃႈၼေႃႈ။ မိူဝ်ႈဢွၼ်တၢင်းႁဝ်းၶႃႈ ၵႆႉလႆႈလႆႈလဵၵ်ႉထုၵ်ႇရၢင်းဝၼ်းသွင်တူဝ်ၼႆၶႃႈၼေႃႈ။ သွင်တူဝ်ၼႆႉ ႁဝ်းလႆႈလႆႈ 2,000 ဝၢတ်ႇ။ မိူဝ်ႈလဵဝ် ၶဝ်လႆႈတုၵ်းယွၼ်းသွင်တူဝ်ၼႆႉ ႁႂ်ႈလႆႈ 5,000 ဝၢတ်ႇ ပိူၼ်ႈတိုၵ်ႉယိုၼ်ႈလွင်ႈၼႂ်းသၽႃးၼႆၶႃႈၼေႃႈ။ ပေႃးပဵၼ်လဵၵ်ႉၼႃႈသၢမ်တူဝ် လဵၵ်ႉလင်သၢမ်တူဝ် ႁဝ်းၶႃႈလႆႈၼိုင်ႈတူဝ် 4,000 မိူဝ်ႈဢွၼ်တၢင်းၶႃႈၼႃႇ။ ၶဝ်လႆႈတုၵ်းယွၼ်းႁႂ်ႈလႆႈ 10,000 ၼႆၶႃႈၼေႃႈ။ ဝႃႈၼႃႈၵေႃႈယဝ်ႉ လင်ၵေႃႈယဝ်ႉ ပေႃးပဵၼ်ရၢင်းဝၼ်းထီႉၼိုင်ႈ ပိူၼ်ႈတေတုၵ်းယွၼ်းႁႂ်ႈလႆႈ 10 လၢၼ်ႉဝၢတ်ႇ။ မိူဝ်ႈဢွၼ်တၢင်း ပေႃးထုၵ်ႇရၢင်းဝၼ်းထီႉၼိုင်ႈ ၼိုင်ႈဝႂ် 6 လၢၼ်ႉဝၢတ်ႇ။ ၵူၺ်းၵႃႈ ၵမ်းၼႆႉ တေတုၵ်းယွၼ်းႁႂ်ႈလႆႈ 10 လၢၼ်ႉဝၢတ်ႇ။ မိူဝ်ႈလဵဝ် ပိူၼ်ႈတိုၵ်ႉယိုၼ်ႈလွင်ႈၼႂ်းသၽႃး ၵၢၼ်မိူင်းထႆး လူင်ပွင်ၸိုင်ႈမိူင်းထႆးၼႆၶႃႈၼေႃႈ။ ၵူႈၵေႃႉၵေႃႈ တေလႆႈႁူႉယူႇၼေႃႈ ၶၢဝ်ႇၼႆႉၼေႃႈ။ ၶၢဝ်ႇၽၢႆႇထႆးၶဝ်ၵေႃႈ ပိူၼ်ႈဢဝ်ႁဵတ်းဢွၵ်ႇၼမ်ၼႃႇယဝ်ႉ။ ၵူၺ်းၵႃႈ ၽၢႆႇတႆးၶႃႈတႄႉ ပႆႇမီးၽႂ် ၶႃႈၵေႃႈမႃးပိုၼ်ၽႄႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈတေႁဵတ်းႁႂ်ႈၵူၼ်းၼႆႉသူၼ်ၸႂ် လႄႈ ဢွၼ်ၵၼ်သိုဝ်ႉ ႁူၺ်တလီႉၼႆၶႃႈၼေႃႈ။ ႁူၺ်ရတ်ႉထပၢၼ်းပိူၼ်ႈၼႆႉ ႁူၺ်လူင်ပွင်ၸိုင်ႈပိူၼ်ႈၼႆႉ ဢမ်ႇၶႂ်ႈႁႂ်ႈၵူၼ်းႁဝ်းၵႂႃႇလဵၼ်ႈ ဢၼ်ပဵၼ်တႂ်ႈလိၼ် ဢၼ်ပိူၼ်ႈဝႃႈၼၼ်ႉၼေႃႈ။ ပေႃးၶႂ်ႈလၢတ်ႈၼမ် ဢၼ်ဝႃႈၶေးတႂ်ႈလိၼ်ၼၼ်ႉလႄႈ ပိူၼ်ႈၶႂ်ႈၵႂႃႇလဵၼ်ႈဢၼ်ထုၵ်ႇမၢႆမီႈပၵ်းပိူင်မၼ်း ဢၼ်ထုၵ်ႇၵူတ်ႇမၢႆမၼ်းၼၼ်ႉၼႃႇ။ တႄႇဝႃႈ ပိူၼ်ႈလႆႈၽိူမ်ႉငိုၼ်းရၢင်းဝၼ်း ၵူၺ်းၵႃႈ မၼ်းတေၽၢၼ်ႇမိူဝ်ႈလႂ်တႄႉ ဢမ်ႇႁူႉ။ မိူဝ်ႈလဵဝ် ပိူၼ်ႈတိုၵ်ႉယိုၼ်ႈလွင်ႈ တုၵ်းယွၼ်းၼႂ်းသၽႃးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီ ပွၼ်ႉတွၼ်ႈၼိုင်ႈၼႆၶႃႈ။ ပေႃးရၢင်းဝၼ်းထီႉသွင် ထီႉသၢမ် ထီႉသီႇ ထီႉႁႃႈတႄႉ ႁဝ်းၶႃႈၵေႃႈ ဢမ်ႇပႆႇႁူႉလူၺ်ႈမၼ်း။ ဢၢပ်ႈတေဝႃႈ ပေႃး မိူၼ်ၸိူင်ႉဝႃႈ လၢတ်ႈရၢင်းဝၼ်းထီႉႁႃႈၼႆႉ သုတ်းသုတ်း မိူဝ်ႈဢွၼ်တၢင်း တေလႆႈ 20,000 ၼႃႇ။ ဢၢပ်ႈတေၽိူဝ်ႇပိူၼ်ႈၽိူမ်ႉမၼ်းပဵၼ် 50,000 ၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ရၢင်းဝၼ်းဢိုၼ်ႇဢိုၼ်ႇၵေႃႈ မၼ်းၵေႃႈတေမီးၽိူမ်ႉၵူႈရၢင်းဝၼ်းလႄႈ။ ၵူၺ်းၵႃႈ မိူဝ်ႈလဵဝ်မႃးလၢတ်ႈဢၼ်ရၢင်းဝၼ်းသွင်တူဝ် လႄႈ သၢမ်တူဝ် လႄႈ ႁူၵ်းတူဝ်ၼႆၶႃႈၼေႃႈ။ သွင်တူဝ်ၵေႃႈ 5,000၊ သၢမ်တူဝ်ၵေႃႈ 10,000၊ ပေႃးႁူၵ်းတူဝ်ၵေႃႈ 1 လၢၼ်ႉ 10 လၢၼ်ႉၼႆၶႃႈၼေႃႈ။ ပဵၼ်ၸိူင်ႉၼႆ ၼႆၵေႃႈ ၶၢဝ်ႇလီမိူၼ်ၵၼ်ၼႆၶႃႈ။ ၵူၺ်းၵႃႈ ၶၢဝ်ႇသိုဝ်ႉမႃးတႄႉ ဢမ်ႇတူၼ်ႈတိုဝ်ႉပွၵ်ႈၼႃႇ။ မိူဝ်ႈၼႆႉၵေႃႈ သုမ်းထႅင်ႈ။